မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 23 လိူၼ်ထူၼ်ႈ 7 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆးတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းပလွင် TNLA တီႉၺွပ်းၵူၼ်းမိူင်းဝဵင်းၵျွၵ်ႉမႄးၵႂႃႇသေ တဵၵ်းယွၼ်းငိုၼ်းၵႃႈထုတ်ႇတူဝ် 150 သႅၼ် ၼႆၼၼ်ႉသေ တေမႃးသိုပ်ႇလူၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ သိုၵ်းပလွင် TNLA တီႉၺွပ်းၵူၼ်းမိူင်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၵေႃႉၼိုင်ႈသေ တဵၵ်းၸႂ်ႉႁႂ်ႈၵူၼ်းတၢင်းလင် ဢဝ်ငိုၼ်းၵႂႃႇထုတ်ႇတူဝ် 150 သႅၼ်ပျႃး ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈဝၼ်းထီႉ 18 လိူၼ်ၸူႇလၢႆႇ ပီ 2022 ပူၼ်ႉမႃးၼၼ်ႉ ၽူႈမီးၸၼ်ႉသိုၵ်းလွႆၵေႃႉၼိုင်ႈ ႁေႃႈၵႃးမႃးတီႈလၢၼ်ႉၶၢႆတူဝ်လူတ်ႉသေ ၸႂ်ႉႁႂ်ႈၵူၼ်းတီႈလၢၼ်ႉၶၢႆပၼ်ၵႃးၼၼ်ႉ တႃႇသၢင်ႈငိုၼ်းမၢၼ်ႈ 50 သႅၼ်ပျႃး။ ၵူၼ်းတီႈလၢၼ်ႉၼၼ်ႉ လၢတ်ႈဝႃႈ ၵႃးလမ်းၼႆႉ ၸၢၵ်ႈမၼ်းဢမ်ႇလီလႄႈ တေလႆႈသူင်ႇၵႂႃႇမႄးတီႈလၢၼ်ႉမႄးၸၢၵ်ႈၵႃးၵွၼ်ႇဢေႃႈ ၸင်ႇတေၶၢႆလႆႈ။ ၵႃႈၶၼ်ၵႃးတႄႉ တေဢမ်ႇလႆႈထိုင် 55 သႅၼ် ဝႃႈၼႆ။ ၵူၺ်းၵႃႈ သိုၵ်းလွႆၵေႃႉၼၼ်ႉ သမ်ႉဢမ်ႇထွမ်ႇသီႇထွမ်ႇႁႃႈသင် မႃးၸွမ်းႁဝ်းၵႅပ်ႉၼိုင်ႈၼႆသေ ဢဝ်ၵွင်ႈငႃႇတဵၵ်းႁွင်ႉၶိုၼ်ႈၵႃး တီႉၺွပ်းဢဝ်တူဝ်ၵူၼ်းတီႈလၢၼ်ႉၶဝ် ၶၢႆတူဝ်လူတ်ႉၼၼ်ႉၵႂႃႇၼႆယဝ်ႉ။ ဝၢႆးၼၼ်ႉ ၶိုၼ်းသိုပ်ႇၽူၼ်းမႃးတီႈလၢၼ်ႉသေ ၸႂ်ႉႁႂ်ႈၵူၼ်းတၢင်းလင် ဢဝ်ငိုၼ်းၵႂႃႇထုတ်ႇတူဝ် 150 သႅၼ်ပျႃးၼႆယဝ်ႉ။ ၸဝ်ႈလၢၼ်ႉၶၢႆတူဝ်လူတ်ႉၼၼ်ႉၵေႃႈ ၵွပ်ႈပိူဝ်ႈၵူဝ်လႄႈ လႆႈဢဝ်ငိုၼ်းၵႂႃႇထုတ်ႇတူဝ် ၵေႃႉဢၼ်ထုၵ်ႇသိုၵ်းပလွင် TNLA တီႉၺွပ်းၵႂႃႇၼၼ်ႉ ၼႂ်းဝၼ်းထီႉ 20 လိူၼ်ၸူႇလၢႆႇ ပီ 2022 ၼႆယဝ်ႉ။ သိုၵ်းပလွင် TNLA ၼႆႉ တီႉၺွပ်းၵူၼ်းမိူင်း တဵၵ်းတဵင်ယွၼ်းငိုၼ်းၵႃႈထုတ်ႇတူဝ်သေဢမ်ႇၵႃး ၵႆႉတဵၵ်းၵဵပ်းၶွၼ်ႇၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး၊ ၸႄႈဝဵင်းၼမ်ႉၶမ်း၊ ၸႄႈဝဵင်းမူႇၸေႊ၊ ၸိုင်ႈတႆးပွတ်းႁွင်ႇ။ ပေႃးၵူၼ်းမိူင်းဢမ်ႇသႂ်ႇပၼ်ၶွၼ်ႇ ၶဝ်သမ်ႉတီႉၺွပ်းၵူၼ်းမိူင်း လွၵ်ႇငိုတ်ႈၵူၼ်းမိူင်း ထိုင်သၢႆၸႂ်ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ် ၶွင်ႇသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။